ၶၢဝ်းမဵတ်ႉၽုၼ်ႇဢွၼ်ႇ ယွတ်ႇလႆလူင်းမႃးၸိူင်ႉၼႆ ၼႆၶႃႈ။ ၸႂ်ထိုင်ဝၢၼ်ႈၼွၵ်ႈဢွၼ်ႇႁဝ်းတႄႉၶႃႈ ၼႆဝႃႈၶႃႈၼေႃႈ။ ၼႆႉ မၼ်းၵေႃႈ တၢင်းပုၼ်ႉတေပဵၼ်လွႆၽွႆႈၶႃႈၼၼ်ႉ တၢင်းပုၼ်ႉၼၼ်ႉ တၢင်းပုၼ်ႉတေပဵၼ်လွႆၽွႆႈၼႆၶႃႈၼေႃႈ။ ၼႆႉ တီႈပိူၼ်ႈႁဵတ်းၽွႆႈ ႁဵတ်းၵွင်းမူး တီႈၼႆႈၵေႃႈတေပဵၼ်ၵွင်းမူး ၶၢဝ်းမဵတ်ႉၽုၼ်ႇဢွၼ်ႇ ယွတ်ႇလႆလူင်းမႃးၸိူင်ႉၼႆၼႃႇ လီၸႂ်ထိုင်သၽႃႇဝဝၢၼ်ႈၼွၵ်ႈဢွၼ်ႇႁဝ်း မိူင်းႁဝ်းၼႃႇၶႃႈၼေႃႈ။ ၼႆႉ ၶႃႈ ယဵၼ်လီတႄႉတႄႉၶႃႈ ၼႆႉၶႃႈ။ ၾူၼ်တူၵ်းမႃးလွႆးလွႆးၼႆႉၶႃႈ ၾူၼ်တူၵ်းဢွႆႇယွႆႈယွႆႈၶႃႈၼၼ်ႉၼႃႇ ၶႃႈ ယဵၼ်လီၼႃႇၶႃႈၼေႃႈ။ ၼႆႉ ပီႈၼွင်ႉၶဝ်ဝႃႈ တူၺ်းၵၼ်ၼေႃႈၶႃႈ ပဵၼ်ႁူၺ်ႈပဵၼ်လွႆလၢႆၶႃႈ မႃးၶႃႈ ႁႂ်ႈမႃးလႄႇ ႁဝ်းၵေႃႈမႃးလႄႇ ၼႆႉၶႃႈၼေႃႈ။ ၼႆႉ တၢင်းပုၼ်ႉ ပဵၼ်ႁူၺ်ႈပဵၼ်လွႆလၢႆၶႃႈၼၼ်ႉ ႁိူၼ်းၵူၼ်းၵေႃႈ မီးတၢင်းပုၼ်ႉၶႃႈၼေႃႈ။ ႁိူၼ်း ဢၼ်တၢင်းၼႆႉ တေပဵၼ်လွၵ်းၼႃးၼႆႉၶႃႈ။